ပီႈ ၽၼ်းၶွပ်ႈသၢႆ ပီႈမႃးႁွင်ႉတၢင်း ၽၢႆႇႁူဝ်ၼွၼ်း ၽၼ်းၶွပ်ႈသၢႆ ပီႈမႃးႁွင်ႉတၢင်း ၽၢႆႇႁူဝ်ၼွၼ်း။ ပီႈဢိူၺ်း ၼွင်ႉႁၵ်ႉပီႈၸဝ်ႈၽၼ်းပွင်ႇ ပီႈဢိူၺ်း ၼွင်ႉႁၵ်ႉပီႈၸဝ်ႈၽၼ်းပွင်ႇ မွင်ၵူႈပီႈသူတဝ်ႈ ၶဝ်ႈႁွတ်ႈမႃးဢုပ်ႇၵုမ်လၢတ်ႈဢိတ်း။ ထိုင်တီႈယိင်းၼွင်ႉၼွၼ်း ဢႃႇ ၽိုၼ်ႉၶိင်း မွႆးမိင်ႇ မွႆးမိင်ႇ တိုၼ်ႇၶိုၼ်ႈ ႁွႆးၸွင်ႇလဵၵ်ႉယိင်းဢွၼ်ႇ သူလႆႈၼွၼ်းၽၼ် ဢူဝ်း ႁေဝႃႈ ႁဝ်းႁၼ်ဝႃႈ သူၵေႃႈ သူၵေႃႈ။ ၼႆႉ ပီႈၼွင်ႉပီႈၼွၼ်း ၶိုၼ်းသဵင်ႈသႃႇ တိုၼ်ႇမႃး မိူဝ်ႈလႂ်ၵႂႃႇ ၸႂ်ၶေႃႈတၢင်းၽၢႆႇ သူတီႈပီႈ ၶႂ်ႈမွၵ်ႇၶႂၢမ်းႁေႃမူၺ်။ သူပဵၼ်ဢၼ်ၶႂ်ႈၸႂ်ဝၼ်းတူၺ်းလူ သႅင်ၼွင်ႉၼွၼ်း ၶမ်ႈၶိုၼ်းၼႆႉ ပီႈ ႁေဝႃႈ ၽၼ်းၶွပ်ႈသၢႆ ပီႈမႃး တူၺ်းတဝ်ႈၼွၼ်းယွင်ႈၽႃႈ ၽွင်ႈယိင်းၼွင်ႉသွၼ်ၼွၼ်း ၽၼ်းၶွပ်ႈသၢႆ ပီႈမႃး တူၺ်းတဝ်ႈၼွၼ်းယွင်ႈၽႃႈ ၽွင်ႈယိင်းၼွင်ႉသွၼ်ၼွၼ်း။ ပီႈဢိူၺ်း ၼွင်ႉပီႈၸဝ်ႈၽၼ်းပွင်ႇ ပီႈ ၼွင်ႉပီႈၽၼ်းယွင်ႈ တဵမ်ၸႂ်ပီႈၼႃႈ ယၢမ်းမိူဝ်ႈၽွင်း ၶဵင်ႇလိူၵ်ႈၽၢႆႇသေသွၼ်း။ ၽွင်းၼၼ်ႉ ၽွင်းၼၼ်ႉႁဝ်း ဝၼ်းမႄႈဢူႈ ၸိူင်ႉႁိုဝ်ၵေႃႈဢမ်ႇပွင်ႇ သူထိုင်တီႈပေႃး လႆႈဢဝ်တြႃးဢွၼ်ဝၼ်းလဝ်ႈ သွင်လုၵ်ႈဝၼ်းၸႂ် ထိုင်တီႈပေႃး လႆႈဢဝ်တြႃးဢွၼ်ဝၼ်းလဝ်ႈ သွင်လုၵ်ႈဝၼ်းၸႂ် သူဝႃႈ သူဝႃႈ။ ၼင်ႇပေႃးၼွင်ႉႁၵ်ႉပီႈ ပေႃးၶႂ်ႈမိူဝ်းသွင်ၼႂ်းလွႆ ၵိၼ်ၵွႆမွၵ်ႇမၼ်း ႁၢင်ႈတီႈၶၼ်ၶၼ်ၶွမ်ႈၶွမ်ႈ ဢူမ်ဢိုၼ်လူင်းၶႂႃ ဢူဝ်ႈၼူဝ်ႈ ဢူဝ်ႈၼူဝ်ႈ ပီႈမႃးသုၵ်ႉသွၼ်မႆႈၼႂ်းၸႂ်။ ဝၼ်းမိူဝ်ႈလႂ်လႃႇ ပီႈလႄႈၼွင်ႉ တေလႆႈပဵၼ်ၵူႈပဵၼ်ၵူႈယူႇႁူမ်ႈ ၵုမ်ႇၼႃႈပွင် ၽေႃႇသူႁဝ်း သူႁဝ်း။ ပီႈဢိူၺ်း ၼွင်ႉပီႈၸဝ်ႈတဵၵ်းႁပ်ႉ ထိုင်ထၢတ်ႈၵႄႈမႄႈၼမ်ႉႁႅင်း လႆႈထႅင်ႈတၢင်းယၢပ်ႇ ပႃးမႄႈမူၼ်းမႃး။ ၸွၼ်ႈႁၵ်ႉသူ ၸူဝ်ႈၵႅပ်ႈၸူဝ်ႈၵမ်း ၸူဝ်ႈၶမ်းၼွင်ႉယိင်းမွႆးမိင်း တိုၵ်ႉလပ်းမွႆးဢၢင်ႇတိုၼ်ႇ ၽၼ်းၶွပ်ႈတၢင်းသူ ၼွမ်းမွၵ်ႇသဵတ်ႈလူၺ်ႈ ပူၺ်ပီႈမႄႈ ပီႈမႄႈၼေႃႈ။ ၼီႇယႃႇလၢတ်ႈၵျၢမ်း ဢၢမ်းပိူၼ်ႈယႃႇလၢတ်ႈလုၼ်ႈ ယၢၵ်ႈပိူဝ်ႈဢမ်ႇႁူႉ လူႉပိူဝ်ႈဢမ်ႇမေႃ ႁိမ်းၼူၵ်ႉယွၼ်ႉၸႃႉ ဝၢႆႇမႃးပိူၼ်ႈလၢပ်ႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်း သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankaow.com တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းႁဝ်းၶႃႈ တႃႇၼႃႈတီႈ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၵူႈၸဝ်ႈၵူႈပႃး ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၵျႃႉ ပေႃးႁဝ်းၶႃႈ ၸွႆႈၵၼ် သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီၵမ်လီ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်း ဢမ်ႇဝႃႈ ၽႃႇသႃႇ ၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ ၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ် တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၵျၢင်ႉလီၵမ်လီ ၶိူဝ်းတႆး ၸွမ်းၵၼ်သေလႄႈ သိုပ်ႇသၢၼ် တိုဝ်းၵမ် လွင်ႈၽႃႇသႃႇ တူဝ်တႅမ်ႈ တူဝ်လိၵ်ႈ တူဝ်လၢႆး တူဝ်လူ တူဝ်တူၺ်း တူဝ်ၽတ်း တူဝ်ႁေႃး တူဝ်တႅမ်ႈ တူဝ်တွင်း တႆးပႃႇလိ တႆးပၢၼ်ၵဝ်ႇ ၵၢပ်ႈပၢၼ်ၵဝ်ႇ ၼင်ႇႁိုဝ်တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ ၼင်ႇႁိုဝ်တေတိူဝ်းတွၼ်း ပုၼ်ႈၽွၼ်း လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ် သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ ပျႃးၼႄပၼ်ၵၼ် ၽဵၼ်ႇၶူင်ငိုၼ်းႁၢဝ်းၶမ်း ၵၢႆႇပၼ် ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆး သေလီသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶႃႈ ႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈဢေႃႈ။ ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တီႈမီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် ၼႂ်းရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်းၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၼႆလႄႈ ႁဝ်းၶႃႈ ၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ လွင်ႈမုၼ်ထူၼ်းၸႂ် တဵင်ႈငဝ်းၶဝ်ႈလၢႆးၵၢၼ်မႃးၵေႃႈ ပဵၼ်ၼမ်ႉၵႂၢမ်းၶွင် ဢမတ ၽူႈႁွင်ႉၵႂၢမ်း ၼၢင်းယိင်းၶႃႈၼေႃႈ။ ၼမ်ႉၵႂၢမ်းၶွင်ၼၢင်းၼၢင်း မိူဝ်ႈလဵဝ်ၵေႃႈ ပဵၼ်မႄႈထဝ်ႈၼၢင်းၼၢင်း ၸိုဝ်ႈဝႃႈ ၼမ်ႉၶူင်းဢိူၺ် မၼ်းမီးလႂ် ၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈ ၽၢႆႇဢွၵ်ႇၶူင်း ၽၢႆႇတူၵ်းၶူင်း လႆႈထွမ်ႇယိၼ်းၸွမ်းၵၼ်ၼႆၵေႃႈ ယႃႇပေလိုမ်း သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ၵႂၢမ်းတုၵ်းယွၼ်းၶွင်ပီႈၼွင်ႉတၢင်းမႄႈသၢႆၶႃႈ ၶေႃႈၵႂၢမ်း ၼမ်ႉၵႂၢမ်းဢွၼ်ႇၶွင်ၼၢင်းၼၢင်း ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်းၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းဢဝ် တေႇၸႃႇ ဢႃႇယုင်ႇ ၵုင်ႇမုၼ် ၵႃႇထႃႇ ပႃႇရမီႇ သြႃႇသမႃး ၸဝ်ႈႁဝ်းၶႃႈလႄႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်းၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃး ဢႃႇၸရိယ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး မဝ်ႇၵႃႈၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇ ဢႃႇယုင်ႇ ၵုင်ႇမုၼ် ၵႃႇထႃႇ ပႃႇရမီႇ သြႃႇသမႃး ၸဝ်ႈႁဝ်းၶႃႈ တီႈယူႇၼႂ်းလႅမ်တဵၼ်း ဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃး ဢႃႇၸရိယ ၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးလၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈမဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ သိတ်ႉ ၽိတ်ႈပၢင်းဢဝ် ၸဵမ်မၼ်းပႃႇရမီႇ ၶွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ဢၼ်မီး တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႉၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ တင်း 10 ယိူင်ႈ 10 ပိူင် ၶွင်ၶူးဝႃးၸဝ်ႈႁဝ်းၶႃႈ မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းတိူင်ႇၵၢဝ်ႇဢဝ် ၼမ်ႉတွၼ်းၽွၼ်းလီ ၼမ်ႉၵတ်ႉတၢင်းၵႅၼ်ႇ ၸဵမ်မၼ်းၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေး ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတီႇ ၶုၼ်ၽီၶုၼ်သၢင် ၶုၼ်ပီၶုၼ်လိူၼ် ၶုၼ်ဝၼ်း ၵႃႈပဵၼ်သမႃႇတေဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇ ဢႃႇယုင်ႇ ၵုင်ႇမုၼ် သြႃႇသမႃးၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ၸဵမ်မၼ်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယႃႇသေႇ 80000 သြႃႇၵွင်ၶဝ်ႈၸဝ်ႈ 84000၊ 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈသြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႉ ၵိၼမေႃႇသူႇၸဝ်ႈ ၵူႈတူၼ်ၵူႈပႃး သြႃႇယႃႇသေႇသမႃး သြႃႇၸေႃးၵီႇၸီႇဝၵ သြႃႇတူၼ်ယႃႈယႃ သြႃႇသွၼ်ပေႇ သြႃႇသွၼ်ၵႅမ် သြႃႇသွၼ်တိၼ် သြႃႇသွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇယီႈ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၶႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢထရသ သြႃႇပမေႃးၶ ႁႂ်ႈလႆႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈၵျၢမ်းထမ်း ၵျၢမ်းတဵၼ်းၵျၢမ်းဢၢင်ႈ ၵျၢမ်းယုတ်ႈၵျၢမ်းယႃ ၵႃႇထၢၼ်ႇမၼ်ႇထၢၼ်ႇတြႃး သေႃးဝဝိၵ်ႉၸ ပတဝိၵ်ႉၸ ဢၢင်ႇဝိၵ်ႉၸ ၵႃႇထႃႇဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထပ်း ၶုၼ်သိၵျႃးမၢင်ႇ 33 ၸဝ်ႈ ၸဝ်ႈပႂ်ႉထိူၼ်ႇပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူၺ်ႈယႂ်ႇလႆလူင် သဝ်မိူင်းၽီ ပႂ်ႉသတ်ႉတရၽၢၼ်ႇ တွင်ႇၸႅၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉဢွၼ်ႇ 500 မႁႃႇသမုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်ႇတေႃႇထၢတ်ႈၸႅတ်ႈ 84000 ၼၢင်းၽီပႂ်ႉၸွင်ၽိူၵ်ႇထီးၶၢဝ်ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ် သမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး ၸဝ်ႈလႂ်ပႃးလႂ် ၽူႈလႂ်ၵေႃႉလႂ် ၵူၼ်းလႂ် ယူႇၼိပ်ႉပၢၼ်ႇသဝၼ်ၸၼ်ႉလႂ် ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ တၼ်းလႆႈၽိတ်းလႆႈပၢင်းၵေႃႈယဝ်ႉ ဢမ်ႇတၼ်းလႆႈၽိတ်းလႆႈပၢင်းၵေႃႈယဝ်ႉၶႃႈ ၵႅၼ်ႇတေႃႇၸဝ်ႈႁဝ်းၶႃႈ လႆႈမီးတၢင်းမဵတ်ႉတႃႇတြႃးသေလႄႈ ၸွႆႈလူင်းမႃးၵျွတ်ႇမျွၵ်ႉပၼ် တၢင်းယူႇလီမၢၵ်ႈမီး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းၶိုၼ်ႈယႂ်ႇမႂ်ႇသုင် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ၼင်ႇႁိုဝ်ပီႈၼွင်ႉဢမျႃးႁဝ်းၶႃႈ တေၸဵဝ်းလႆႈတဵမ်ထူၼ်ႈၸေးၸုင်ႇ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၶႅၼ်းတေႃႈၸဝ်ႈႁဝ်းၶႃႈ လႆႈၸွႆႈလူင်းမႃးၵျွတ်ႇမျွၵ်ႉပၼ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းသေလႄႈ ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇသႃႇၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈ ႁႂ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈသေလႄႈ ၶႅၼ်းတေႃႈ ႁႂ်ႈလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇသေလႄႈ လႆႈၸၢမ်းၸေးၸိမ်ႇ တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၸိူဝ်းၸႃႉလႆႈၵျိူဝ်းၸႃး ၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ဢဝ်မႃးၽိတ်ႈပၢင်းမႃး ၽႆးၸပ်းတဵၼ်းတႆႈ ၵူဝ်းၵႆႇတႆႈ ဝၼ်းမိူဝ်ႈၼႆႉ ၸဵဝ်းလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေၵမ်းၶႃႈ။ ဝၼ်းမိူဝ်ႈၼႆႉၼၼ်ႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းမိူဝ်ႈၼႆႉ တႆႈဢဝ်သုၼ်ႇဢဝ်လၢပ်ႈ ဢဝ်ၸူၵ်ႈဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ယွၼ်းတၢင်းမၢၵ်ႈတၢင်းမီးၼႆၵေႃႈ ၶႅၼ်းတေႃႈ ၵုင်ႇၵုၼ်းမုၼ်ငဝ်း ၵူႈၸဝ်ႈၵူႈပႃး သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ဢၼ်ဝႃႈၼၼ်ႉ ၽီသၢင်သတ်းၵူၼ်း ဝေႇၼေႇယသတ်ႉတဝႃႇ ၶႅၼ်းတေႃႈ ႁႂ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ပီမႂ်ႇတႆးႁဝ်းၶဝ်ႈမႃး ယဵပ်ႇယၢင်ႈၶဝ်ႈမႃး ပဵၼ်ဝၼ်းတီႈ 3 ယဝ်ႉ ဝၼ်းမိူဝ်ႈၼႆႉၼေႃႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆးၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ တၢင်းတီႈဢမ်ႇလီၼၼ်ႉ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း လွင်ႈၼႆႉငိူင်ႉဝႄႈၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်း ဝၼ်းမိူဝ်ႈၼႆႉဢေႃႈ။ မိူဝ်ႈၼႆႉမၼ်းမွႆႈလွင်ႈႁိူၼ်း ၼၼ်ႉ ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၶၢႆႉႁိူၼ်းပဵၼ်လင် ငိူင်ႉဝႄႈၶႃႈလွင်ႈၼႆႉ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး မိူဝ်ႈၼႆႉၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႆႇဢေႃႈ ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇၵႆႇၶၼ်ၵႆႇတေႃႇၵေႃႈယဝ်ႉ ၸႃႉၸိူဝ်းၼႆႉငိူင်ႉဝႄႈၼေႃႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းယဝ်ႉ။ မိူဝ်ႈၼႆႉပဵၼ်ပုၼ်ႈၽွၼ်းလီၼႃႇၶႃႈ ပဵၼ်မင်ႇၵလႃႇ တႃႇသိုဝ်ႉသတ်းလဵင်ႉ လႆႈၶႃႈ သတ်းၼႂ်းၼမ်ႉ သတ်းၼႂ်းလိၼ် တူဝ်မိၼ်တူဝ်ၵၢၼ်း သတ်းသွင်တိၼ်သီႇတိၼ်ၵေႃႈယဝ်ႉ လႆႈလီၶႃႈ။ ငိူင်ႉဝႄႈၵေႃႈ ၵႆႇမဵဝ်းလဵဝ် ၼႂ်းဝၼ်းမိူဝ်ႈၼႆႉ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉ တေႃႇၵဝ်တေႃႇႁဝ်းလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၼၼ်ႉ ၶိတ်ႉတူၵ်းသႂ်ႇၼင်ႇပၢတ်ႈ 21 ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်ႉၵဵၼ်ႇၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း ယုၵ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉၶပ်ႉၶူဝ်းၵုၼ်ႇဢၼ်လႂ် တီႈမၼ်းလႆႈတူင်ႉလႆႈၼိုင် ဢဝ်တူင်ႉဢဝ်ၼိုင်သေလႄႈ မၼ်းတေလႆႈၶၢႆဢွၵ်ႇ။ တႃႇဝုၼ်ႇပုၼ်ႈၽွၼ်း ၵၼ်ႇတေႃႇတေႃႇၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းဝၼ်းမိူဝ်ႈၼႆႉၼၼ်ႉ ပေႃးႁဝ်းလႆႈသုတ်ႉလႆႈၶႃႉယဝ်ႉၵေႃႈ တေပဵၼ်ပုၼ်ႈၽွၼ်းလီၶႃႈ ၵဵဝ်ႇလူၺ်ႈလွင်ႈၶူဝ်းၵုၼ်ႇၶွင်ႁဝ်း။ ပေႃးလွင်ႈၽုၵ်ႇသွမ်ႈ မိူဝ်ႈၼႆႉ လွင်ႈဢဝ်လုၵ်ႈဢဝ်ႁူၺ်ႇ ၶႅမ်ႉလီၼႃႇၶႃႈ။ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇမိုၼ်း မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႉ မၢၵ်ႇဢုၼ် တေၸႃႉသႂ်ႇၽုၼ်ႇသႂ်ႇပုၺ် ၸိူဝ်းၸႃႉပေႃႈလဵင်ႉ မၢၵ်ႇၶေႃးလိင်းလမ်းယႂ်ႇ ၶႅမ်ႉၼႃႇၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ ၵၢႆႇၶူဝ်ၶဝ်ႈထဵင်ထႅင်ႈ ၶႅမ်ႉလီၼႃႇဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈ ဝၼ်းမိူဝ်ႈၼႆႉ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃႉၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဝၼ်းမိူဝ်ႈၼႆႉ ပဵၼ်ဢၼ်ၶႅမ်ႉလီတွၼ်ႈၼႃႈ။ ပၢႆပေႃးမိူဝ်ႈၼႆႉ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇဝႃႈ ၸႃႉၸိူဝ်းၼႆႉ ၶႅမ်ႉလီၼႃႇ ၵွပ်ႈပိူဝ်ႈဝႃႈ ပဵၼ်ဝၼ်းႁူဝ်ဢွၵ်ႇပႃး ၸိူဝ်းၸႃႉမီးတၢင်းသတ်ႉထႃး ၸေႇတၼႃႇ ၸိုၼ်ႈၽိူၵ်ႇၸိုၼ်ႈၶၢဝ်သႂ် ဢၼ်ဝႃႈၼၼ်ႉၵေႃႈ ၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈ ဝၼ်းမိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ မိူဝ်ႈၼႆႉ။ ၽိတ်ႈပၢင်းပုၵ်ႉၸေႃႇ ၵူဝ်းၵႆႇတႆႈ ၽႆးၸပ်းတဵၼ်းတႆႈ ၵူဝ်းၵႂၢႆႇတႆႈၼႃႈၶိင်ႇ ၽြႃးလႆႈၼႃႈၸဝ်ႈ တီႈလႆႈၼႃႈၵွင်မူး ၼႃႈၽြႃးပဵၼ်ၸဝ်ႈလႆႈ ႁႂ်ႈတႅမ်ႈၼႃႇမၸိုဝ်ႈသဵင် တႅမ်ႈပဵၼ်လိၵ်ႈတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ လိၵ်ႈတႆးလိၵ်ႈထႆး လႆႈတင်းသဵင်ႈ တႅမ်ႈတႄႇဢဝ်ပၢႆတဵၼ်း ၵႂႃႇတၢင်းငဝ်ႈတဵၼ်းတင်းသွင်လႅမ်ႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ လႆႈပုၵ်ႈၸေႃႇၵမ်တႅမ်ႈ တီႈႁဝ်းၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်တီႈလႂ် တွင်ႈထၢမ်တီႈၼၼ်ႈၵမ်တႅမ်ႈ။ ႁဝ်းၶႃႈတေလႆႈတႅမ်ႈၼႃႇမၸိုဝ်ႈသဵင်ၶွင်ႁဝ်း ၵွပ်ႈပိူဝ်ႈဝႃႈ ၵမ်တႅမ်ႈလႆႈၵျူၵ်ႈမုၼ်း ၶိုင်ပွင်ဢွၵ်ႇမႃးပဵၼ်ၽွၼ်းလီ တႃႇႁဝ်းတေလႆႈတႅမ်ႈၼႃႇမၸိုဝ်ႈသဵင် ဢမ်ႇလီၸႂ်ႉလဵၵ်းၸီႇလဵၵ်းမႆႇၼႃးဝႃႈ ဢမ်ႇလီၸႂ်ႉၶဵမ်ၸႂ်ႉၼၢမ်ဝႃႈ ၸႃႉၸိူဝ်းၼႆႉ ဢမ်ႇလီဢဝ်မႃးတႅမ်ႈတီႈလႅမ်တဵၼ်း ပီႈၼွင်ႉႁဝ်းၶႃႈၼေႃႈ။ ၶႅၼ်းတေႃႈႁဝ်းဢမ်ႇပႆႇမီးၼႆၵေႃႈ ၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်တီႈလႂ် ၵေႃႈမွၵ်ႇလၢတ်ႈပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ ၵမ်တႅမ်ႈ တႅမ်ႈတႄႇဢဝ်ပၢႆတဵၼ်း ၵႂႃႇတၢင်းငဝ်ႈတဵၼ်းတင်းသွင်လႅမ်ႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၶေႃႈတီႈႁဝ်းတၢၼ်ႇလီလႆႈသတိ ၽင်ႇသတိၼၼ်ႉၵေႃႈ ယႃႇပေလႆႈၸႂ်ႉၾႆးႁုမ်ၵူၼ်ႇတဵၼ်းယဝ်ႉၵေႃႈပၵ်းတဵၼ်းၼေႃႈ။ ယႃႇပေၸပ်းတဵၼ်းယဝ်ႉၵေႃႈယွႆႉၼမ်ႉတႃတဵၼ်း၊ ယႃႇပေၸႂ်ႉလဵၵ်းလႅမ်ၶွင်လႅမ် ၵူႈသမ်ႇၵူႈလွင်ႈ တႅင်းၵူၼ်ႇတဵၼ်း ၵွပ်ႈပိူဝ်ႈသၢႆႁဝ်းၶႃႈပဵၼ်သၢႆမႁႃႇမဵတ်ႉတႃႇယႂ်ႇလူင် တႃႇဝုၼ်ႇပုၼ်ႈၽွၼ်း ၽူႈလႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ဢမျၢတ်ႈၼမ်ႉတွၼ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ၊ မၢင်ၵေႃႉလႆႈတၢင်းယူႇလီ မၢင်ၵေႃႉလႆႈတၢင်းမၢၵ်ႈမီး မၢင်ၵေႃႉလႆႈသုၼ်ႇလႆႈလၢပ်ႈ လႆႈၸူၵ်ႈလႆႈလၢပ်ႈ မၢင်ၵေႃႉပိူၼ်ႈဢၢပ်ႈပၼ်ၼႃႈၵၢၼ်ၼႃႈငၢၼ်း မၢင်ၵေႃႉလုၵ်ႈလၢင်းလုၵ်ႈလၢၼ်ဝႃႈငၢႆႈထွမ်ႇၵႂၢမ်း မၢင်ၵေႃႉႁူပ်ႉထူပ်းၺႃး ပေႃႈလဵင်ႉမႄႈလဵင်ႉ ၼႃႈၵၢၼ်တီႈလီလီ ပီတင်းပီ ဢမ်ႇလႆႈၶီဢမ်ႇလႆႈယၢပ်ႇ ႁပ်ႉဢဝ်ၵၢၼ်လီၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်းၵေႃႈ ပိူၼ်ႈလႆႈၵိၼ် ႁဝ်းလႆႈၵိၼ်ၼေႃႈ၊ ပိူၼ်ႈလႆႈၼုင်ႈ ႁဝ်းလႆႈၼုင်ႈၼေႃႈ၊ တူဝ်ႁဝ်းဢမ်ႇသုၵ်ႉယုင်ႈၼေႃႈ၊ ၼႃႈႁိူၼ်းဢမ်ႇယုင်ႈယၢႆးၼေႃႈ၊ ၼႃႈၵၢၼ်ဢမ်ႇယုင်ႈယၢပ်ႇၼေႃႈ။ ၼၼ်ႉၵွပ်ႈပိူဝ်ႈဝႃႈ လႆႈၽိတ်ႈပၢင်းပုၵ်ႈၸေႃႇၵူဝ်းၵႂၢႆႇတႆႈ ငဝ်ႈလိူၼ် ၵၢင်လိူၼ် ပၢႆလိူၼ် လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ၸိူဝ်ႉၸႃႉဝႃႇသၼႃႇ ထုၵ်ႇလွင်ႈသုၼ်ႇလွင်ႈလၢပ်ႈ ပိူၼ်ႈၵေႃႈသူးတွင်းထိုင်လွင်ႈသုၼ်ႇလွင်ႈလၢပ်ႈလူး ဝႃႇသၼႃႇပိူၼ်ႈထုၵ်ႇမိူၼ်ၼင်ႇမိူဝ်ႈၼႆႉ တႆႈဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၼမ်ႉၵၢမ်ႇၵျူဝ်ႇၸတႃႇဝႃႇသၼႃႇ ပိုတ်ႇၽုၺ်ႇၽၵ်းတူ ပိုတ်ႇၽုၺ်ႇၵၢၵ်ႇသေႃး တီႈမၼ်းယၢမ်ႈပိၵ်ႉဝႆႉ တီႈမၼ်းယၢမ်ႈၶတ်းဝႆႉ တီႈမၼ်းယၢမ်ႈသၢၼ်ၶတ်း ဢမ်ႇႁႂ်ႈႁဝ်းၶႃႈလႆႈႁူပ်ႉထူပ်းၺႃး တၢင်းယူႇလီမၢၵ်ႈမီးၵေႃႈယဝ်ႉ၊ ဢမ်ႇႁႂ်ႈႁဝ်းၶႃႈလႆႈႁူပ်ႉထူပ်းၺႃး သဵၼ်ႈတၢင်းႁိူဝ်ႈႁိူင်းပိူင်းသႂ်ၵေႃႈယဝ်ႉ၊ ဢမ်ႇႁႂ်ႈႁဝ်းၶႃႈလႆႈႁူပ်ႉထူပ်းၺႃး တႃႇဝုၼ်ႇပုၼ်ႈၽွၼ်း ငိုၼ်းၶမ်း ပိတ်ႉၸေးၼမ်လိူင်ႇၵေႃႈယဝ်ႉ၊ ၼႃႈၵၢၼ်ၼမ်လိူင်ႇၵေႃႈယဝ်ႉ၊ ပိတ်ႉၸေးၼမ်လိူင်ႇၵေႃႈယဝ်ႉ။ ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ၊ တူဝ်မီးတူဝ်ၵေႃႈလႄႈသင်၊ မီးၸႂ်ၵေႃႈလႄႈသင်၊ မီးၸႂ်ၵေႃႈလႄႈသင်၊ မီးတူဝ်ၵေႃႈလႄႈသင်၊ ႁၼ်တူဝ်ၵေႃႈလႄႈသင်၊ ႁၼ်တူဝ်ၵေႃႈလႄႈသင်၊ မႃးသၢၼ်ၶတ်းႁႄႉၵင်ႈ ဢမ်ႇႁႂ်ႈႁဝ်းလႆႈႁူပ်ႉထူပ်းထိုၵ်း။ ႁဝ်းၶႃႈလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ ထွင်ႈပိူင်းပၼ်သဵၼ်ႈတႃႈသၢႆတၢင်း ႁႂ်ႈပိူၼ်ႈလႆႈမဵတ်ႉတႃႇဢီးလူ ပိုတ်ႇၽုၺ်ႇပၼ်ၽၵ်းတူႁဝ်း ပိုတ်ႇၽုၺ်ႇပၼ်ၵၢၵ်ႇသေႃးပၢၼ်ၵူၼ်းႁဝ်းဝႃႈ ႁႂ်ႈႁဝ်းလႆႈႁူပ်ႉထူပ်းငိုၼ်းၶမ်း ပိတ်ႉၸေးၼမ်လိူင်ႇ မိူၼ်ၼင်ႇပိူၼ်ႈ၊ ယူႇလီမၢၵ်ႈမီးၵေႃႈ ႁႂ်ႈလႆႈၸၢမ်းမိူၼ်ၼင်ႇပိူၼ်ႈ။ မိူဝ်ႈၼႆႉ သူးတွင်းထိုင်ၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းတေၵူဝ်းၵႂၢႆႇတႆႈတဵၼ်းၵေႃႈ ႁဝ်းဢဝ်ပၵ်းလူင်းၼႂ်းသၢႆး၊ ဢဝ်သၢႆးသႂ်ႇၼႂ်းပၢၼ်ႉလဵၵ်းၵေႃႈလႆႈ၊ ဝၢၼ်ႈႁိၼ်ၵေႃႈလႆႈ၊ ဝၢၼ်ႈလိၼ်ၵေႃႈလႆႈ ပီႈၼွင်ႉႁဝ်းၶႃႈ။ ဢဝ်ပၵ်းလူင်းၼႂ်းသၢႆး၊ ယႃႇပေႁုမ်ၵူၼ်ႇတဵၼ်း၊ ယဝ်ႉၵေႃႈ ပၵ်းတဵၼ်း ဢမ်ႇလီႁဵတ်း ဢမ်ႇလီႁုမ်ၵူၼ်ႇၼေႃႈ။ ဢမ်ႇလီဢဝ်လဵၵ်းလႅမ် ၶွင်လႅမ် ၵူႈမဵဝ်းမဵဝ်း တႅင်းၵူၼ်ႇတဵၼ်း၊ ဢမ်ႇလီဢဝ်ၾႆးၸပ်းလႅမ်တဵၼ်းယဝ်ႉ ယွႆႉၼမ်ႉတႃယဝ်ႉ ၸင်ႇၵွႆႈပၵ်း၊ ဢမ်ႇလီႁဵတ်းၼေႃႈ။ ၶႅၼ်းတေႃႈဢဝ်ပၵ်းၼႂ်းသၢႆး၊ ဢဝ်သၢႆးႁူၺ်ႈသၢႆးလွႆ သၢႆးတီႈမၼ်းမူတ်းမၼ်းသႂ်ၼၼ်ႉ ပီႈၼွင်ႉႁဝ်းၶႃႈ၊ သၢႆးတီႈဢမ်ႇမီးဢၢႆတူႈဢၢႆၶႅဝ်းၼၼ်ႉၼေႃႈ။ ဢဝ်ၼမ်ႉယမ်းႁႂ်ႈဢိတ်းၼိုင်ႈယဝ်ႉၵေႃႈ ဢဝ်သႂ်ႇၼႂ်းပၢၼ်ႉလဵၵ်းၵေႃႈလႆႈ၊ ဝၢၼ်ႈလိၼ်ၵေႃႈလႆႈ၊ ဝၢၼ်ႈႁိၼ်ၵေႃႈလႆႈ၊ ၵွၵ်းလဵၵ်းၵေႃႈလႆႈ။ ယဝ်ႉၵေႃႈ ဢဝ်တဵၼ်းၼၼ်ႉၼႃႇ ပၵ်းလူင်းၼႂ်းသၢႆး ၵူဝ်းၵႂၢႆႇတႆႈ။ ပေႃးတေတႆႈၼႃႈၶဵင်ႇၽြႃးၵေႃႈ ယၢၼ်ၶဵင်ႇၽြႃးမႃးဢိတ်းၼိုင်ႈၼေႃႈ၊ ယႃႇပေတႆႈၼိူဝ်ၶဵင်ႇၽြႃး။ ၵွပ်ႈပိူဝ်ႈဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် လႅမ်မၼ်းယႂ်ႇ ယႂ်ႇယဝ်ႉၼႆၵေႃႈ တေၸႂ်ႉၶၢဝ်းယၢမ်း ပုၵ်ႈၸေႃႇၵူဝ်းၵႂၢႆႇတႆႈ တေႃႇပေႃးသုတ်းသဵင်ႈၵေႃႈ ပုၼ်ႉၼႃႇ ပဵၼ် 5-6 ၸူဝ်ႈမူင်းၼၢႆႇပုၼ်ႉၼႃႇ 5-6 ၼၢႆႇပုၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ႁဝ်းတႆႈႁဝ်းၵေႃႈ လူလွမ်လုမ်းလႃး လွင်ႈဢၼ်ႇတရႄႇ ယႃႇပေႁႂ်ႈလႆႈၸွမ်းမႃး ပီႈၼွင်ႉႁဝ်းၶႃႈၼေႃႈ၊ ပဵၼ်လွင်ႈၽႆး။ ပေႃးၸိူင်ႉၼင်ႇၼၼ် သူးတွင်းထိုင်ၵၼ် မိူဝ်ႈၼႆႉၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ တီႈလႆႈၵႂႃႇပုၵ်ႈၸေႃႇၵၼ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ ၸပ်းတၢင်းလူင်ၼေႃႈ ဢမ်ႇလီၶဝ်ႈၵႂႃႇတၢင်းၼႂ်းၼေႃႈ။ မီးလုၵ်ႈတီႈ 5 ႁွင်ႈတီႈ 5 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ပုၵ်ႈၸေႃႇလႆတီႈဝဵင်း ၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇၼႆႉဢေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်ႉ သၼ်ပႃႇတွင်ႇ ၵႂႃႇပုၵ်ႈၸေႃႇလႆ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈ တီႈၵျွင်းဝတ်ႉၽြႃးသီၸွမ်တွင်ႉ ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈၼေႃႈ။ ယဝ်ႉၵေႃႈ တၢင်းလွႆတဝ်ႈ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈ ႁူင်းယႃသႄႉယုင်ႈ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ မႄႈလိမ်း မႄႈတႅင် မႄႈတမၢၼ်း ၵႂႃႇတီႈဝၢၼ်ႈၵျေႃႇလႄးၼေႃႈ။ သႅင်ႇတီႈၼၼ်ႈတီႈၼႆႈ ၵျွင်းတီႈၼၼ်ႈတီႈၼႆႈ ဢမ်ႇမီးၼေႃႈ။ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ် ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ ၶွင်တႄႉတႄႉ ပႃးၵၼ်ၵႂႃႇပုၵ်ႈၸေႃႇလႆ တီႈႁိူၼ်းပေႃႈလဵင်ႉတွင်ႇ တီႈဝၢၼ်ႈၵျေႃႇလႄး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇ တၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉၾႆးလႅင် ၽႅပ်ႉမႅပ်ႈတီႈၵျေႃႇလႄးၵႂႃႇ တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ပုၵ်ႈၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼၢမ်ႇၵၢမ်ႇ ၵဵဝ်ႇၸတႃႇ ၵူၼ်းဝၼ်းသွၵ်ႈၵျႃႇ သီလူတ်ႉလႃႇၵႃႇၶီႇဝႃႇ သီထူင်ပႅၵ်ႉတိုၵ်းပႅၵ်ႉဝႃႇ ႁဵတ်းဢၢင်ႈႁဵတ်းၽၢင် ၺႃးဝၼ်းသွၵ်ႈၵျႃႇ ပိူၼ်ႈလႄႉၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇလႄႈ သီၵမ်ႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၼင်ႇႁိုဝ် ဢႃႇၼႃႇဢမ်ႇၼၢတ်ႈ ဝႃႇသၼႃႇႁဝ်း တေတူဝ်ႈတွၼ်းၵႂႃႇၼႃႈ လႄႉၵၼ်ၸႂ်ႉသုင်သွင်ႇ သီၼမ်ႉထၢၼ်ႇၼမ်ႉသၵျႃး သုၼ်လၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်ၸွမ်းမႃး ၼႂ်းထူင်ၼႂ်းထွင်း တေႁွမ်ပွင်းလႆႈၼမ်လိူင်ႇ။ ပိူၼ်ႈလႄႉၵၼ်ၸႂ်ႉသုင်သွင်ႇ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ဢေႃႈ။ လႄႉၵၼ်ၸႂ်ႉသုင်သွင်ႇ သီၶဵဝ် သီလိူင် ယဝ်ႉၵေႃႈ သီလမ် ၵူၼ်းဝၼ်းသွၵ်ႈၵျႃႇ ၵူၼ်းဝၼ်းသွၵ်ႈၵျႃႇ လႄႉၵၼ်ၵႂႃႇသိုဝ်ႉသုၼ်ႇ သိုဝ်ႉလၢပ်ႈ သိုဝ်ႉၸူၵ်ႈ သိုဝ်ႉလၢပ်ႈ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး၊ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ် ပေႃးပဵၼ်ၵူၼ်းဝၼ်းသွၵ်ႈၵျႃႇ။ မိူၼ်ၼင်ႇပီႈၼွင်ႉၶျႆးပရႃႇၵၢၼ်ႇ မိူင်းၽၢင် ပွင်ႇၸႂ်လီၶႃႈ ၵူႈမိူဝ်ႈၵူႈဝၼ်း။ ပၢၼ်ၵူၼ်းႁဝ်း မွၵ်ႈၵႃႈၼႆႉၵေႃႈ ၵႄႇၼပ်ႉႁၢၼ်ႉၸႂ် ပေႃးၸေးလေး ႁိူၼ်းယေးဢမ်ႇလႆႈၶၢတ်ႇယူႇၶႃႈ၊ ၵႃးၵေႃႈမီးၼိုင်ႈလမ်းယဝ်ႉၶႃႈ၊ ၶမ်းၵေႃႈႁွမ်သိမ်းဝႆႉလၢႆၵျၢပ်ႈယဝ်ႉၶႃႈ။ ပေႃးႁဝ်းဢမ်ႇၶႂ်ႈလဵၼ်ႈပၢင်တေႃႇပၢင်လွင်း ဢမ်ႇၶဝ်ႈပၢင်တေႃႇပၢင်လွင်း ဢမ်ႇၵိၼ်သုရႃႇပီႇယႃႇၼမ်ႉမဝ်း ဢမ်ႇၵႂၢင်ႇမဝ်းယူႇၼႂ်းလွင်ႈၵိလေႇသႃႇယဝ်ႉ ဢူဝ်ႈ တေႃႇၸူဝ်ႈတေႃႇပၢၼ် ႁဝ်းၵေႃႈဢမ်ႇတုၵ်ႉၶ ပေႃးၸေးလေး။ ၵွပ်ႈပိူဝ်ႈႁဝ်းပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၵူႈလိူၼ်လိူၼ်ၶႃႈ။ ဝၼ်းမိူဝ်ႈၼႆႉၵေႃႈ ဢမ်ႇလႆႈၸွၼ်ၵိၼ်ၸွၼ်ယူႇ မီးတီႈယူႇတီႈၵွၼ်း တီႈၼွၼ်းတီႈၵိၼ် တီႈသေႁူဝ်ၼွၼ်းသေလႄႈ ႁႆႈပိူၼ်ႈၵေႃႈမီး ၼႃးပိူၼ်ႈၵေႃႈမီးယဝ်ႉ ၸူမ်းၸွမ်းၶႃႈ။ ပိူၼ်ႈပုၵ်ႈၸေႃႇၵူဝ်းၵႆႇတႆႇမႃး ဢမ်ႇၸႂ်ႈလႆႈတိုၵ်ႉမိူဝ်ႈဝႃးမိူဝ်ႈသိုၼ်း ပိူၼ်ႈပုၵ်ႈၸေႃႇၵူဝ်းၵႆႇတႆႇမႃးတႃႇသေႇ 6 ပီပၢႆဢေႃႈ ပေႃးၸေးလေး။ လုၵ်ႈလၢင်းႁဝ်းၵေႃႈ ၶတ်းၸႂ်ႁဵၼ်းလိၵ်ႈၶႃႈ၊ ၶဝ်ပွင်ႇၸႂ်ၶႃႈ၊ ၶဝ်ယူႇၼႂ်းၵမ်ႇၽႃႇ ၶဝ်ဢမ်ႇလီဢၢႆၽႂ်ၶႃႈ၊ တၢင်းႁဵတ်းၵိၼ်ႁႃယမ်ႉၶွင်ၶဝ် ၶဝ်မေႃႁႃလဵင်ႉတွင်ႉ ၼၼ်ႉၼႃႇ ၸူမ်းၸွမ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၶျႆးပရႃႇၵၢၼ်ႇ မိူင်းၽၢင်ၼႆႉ ပိူၼ်ႈပႃးၵၼ်ၵႂႃႇပုၵ်ႈၸေႃႇၶွင်တႄႉတႄႉ တီႈလဵဝ်ၵူၺ်းၶႃႈ၊ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းၶႃႈ။ မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ ပီႈၼွင်ႉတၢင်း ဢၼ်ၼႆႉၶႃႈ။ တၢင်းၼွၵ်ႈဝဵင်းပုၼ်ႉၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ ပီႈၼွင်ႉမိူင်းၼႃႉ ပီႈၼွင်ႉၵဵင်းလၢဝ် ထမ်ႈၵဵင်းလၢဝ် ပေႃးၵႂႃႇတီႈမိူင်းငၢႆး သႅင်ႇၵႃႇၽီႇလၢၼ်ႉၼႃး ဢမ်ႇတၼ်းၶိုတ်းပိူၼ်ႈ ၵႂႃႇတီႈသႅင်ႇလၢၼ်ႉၼႃး ပႄႇၵႃႇရီႇ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ဢမ်ႇတၼ်းၶိုတ်းၼႆၵေႃႈ ဢႃႇၵူဝ်းၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈဝၢၼ်ႈမႄႈၼႃႉ။ ပေႃးလုၵ်ႉမႄႈတႅင် တေမႃးၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃးၸေးလေးလႆႈဢေႃႈ။ ႁဵတ်းဢီႈသင် လီဢမ်ႇလီ ႁဵတ်းဢီႈသင် တေမႃးသပ်းလႅင်းၼႄပၼ်ထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၼမ်ႉၵႂၢမ်းၶွင် ၼၢင်းထႅင်ႈၼိုင်ႈပုၵ်ႈၶႃႈ ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉတၢင်းတွင်ႇၵျီး ပီႈၼွင်ႉတၢင်းၵဵင်းတုင်ၶႃႈ ၽၢၵ်ႇတွၼ်ႈထိုင် ယိင်းသၢဝ်ဢွၼ်ႇၵေႃႉၼိုင်ႈ ၵူၼ်းႁၢင်ႈလီ တီႈယူႇတၢင်းမႄႈသၢႆၶႃႈဝႃႈ ထွမ်ႇယိၼ်းယူႇၼႆၵေႃႈ ယႃႇပေလိုမ်းၼေႃႈ ထွမ်ႇယိၼ်းၸွမ်းၵၼ်သေလႄႈ သျႄးပၼ်ၼမ်ၼမ်ၶႃႈၼေႃႈ။ မွၵ်ႇႁူင်ၸဝ်ႈၶႃႈ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸူမ်းတီႈတီႈၶႃႈ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇၵႂၢမ်းတႆး လႆႈဢုပ်ႇၵႂၢမ်းတႆး လႆႈလၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၸွင်ႇႁၼ်ၶႃႈ ၼမ်ၵႂၢမ်းၼၢင်းၼၢင်း ဢလူဝ်းလူဝ်း မိူဝ်ႈပိူၼ်ႈပဵၼ်သၢဝ် ပိူၼ်ႈႁွင်ႉၵႂၢမ်းၼႆႉ ၶႅၼ်းၼႃႇ သဵင်ပိူၼ်ႈၼႆႉၵေႃႈ ၶိုၵ်ႉၶႅမ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈၵႂၢမ်းဝႃႈ မွၵ်ႇႁူင်ၸဝ်ႈၼႆလႄႈ ၵူၼ်းႁဝ်း မွင်းၵေႃႉၵေႃႈ မိူၼ်ၼင်ႇဝႃႈၼေႃႈ ၵိလေႇသႃႇ မီးတီႈတိူၵ်ႈလူး ၵူၼ်းႁဝ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၶိုၼ်းဝၼ်း ၶိုၼ်းဝူင်ႈ ၶိုၼ်းလိူၼ် ၶိုၼ်းပီ ၶိုၼ်းဝႃႈ ပီၵေႃႈယဝ်ႉ 2 ပီၵေႃႈယဝ်ႉ ဝႃႈၵေႃႈယဝ်ႉ သွင်ဝႃႈ သၢမ်ဝႃႈ တေၵႂႃႇယွၼ်းပိူၼ်ႈမိူဝ်ႈလႂ် ၵေႃႈဢမ်ႇၵႂႃႇယွၼ်းႁေပွၵ်ႈ။ ၼၢင်းယိင်းၵေႃႈ လႆႈတႅပ်းတတ်းၸႂ် တေၼႃႈႁိူၼ်းမႂ်ႇပႅတ်ႈ ၵမ်းလိုၼ်းသုတ်းၵေႃႈ ပဵၼ်လႆႈပဵၼ်ၵူၼ်းတူၵ်းလိုၼ်းၵႂႃႇ မၼ်းပဵၼ်ၼင်ႇၼႆလူး။ ပေႃးၸိူင်ႉၼင်ႇၼၼ်ၵေႃႈ ၵိလေႇသႃႇ ပၢၼ်ပဵၼ်ၵူၼ်း မၼ်းၵေႃႈလူဝ်ႇမေႃ ၼပ်ႉတွၵ်ႇဝႃႈ မီးၵႃႈၼႆႉ တေတႄႇၼႃႈႁိူၼ်းတႃယေး ယိင်းလႄႈၸၢႆး ၸၢႆးလႄႈယိင်း ပဵၼ်ၽူဝ်ပဵၼ်မေး တေၸွႆႈၵၼ်ႁဵတ်းမႃးႁႃလႆႈ။ ၼင်ႇႁိုဝ်တေၵေႃႇတင်ႈပူၵ်းတင်ႈၼႃႁိူၼ်းသေလႄႈ မီးလုၵ်ႈၼင်ႇႁိုဝ်တေမီးလၢၼ် မီးၼႃႈၵၢၼ်ၼင်ႇႁိုဝ်တေၶိုၼ်ႈယႂ်ႇမၼ်ႈၵိုမ်း ၶတ်းၸႂ်ၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၼ်ဢဵၼ်ပၼ်ႁႅင်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ၼႆႉပိူၼ်ႈပႂ်ႉထႃႈထွမ်ႇငိၼ်း ၵူႈမိူဝ်ႈၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်းၶႃႈ။ မႄႈသၢႆ တႃႈၶီႈလဵၵ်းၼႆႉ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၵူၺ်းၶႃႈ။ တီႈတၢင်းလၢၼ်ႉ 2 တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ႁူၺ်ႈၶႆႇသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ပီႈၼွင်ႉသၢမ်ၸဵင်ႇၶမ်း ဝဵင်းၵဵင်းသႅၼ်ဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ၵႂႃႇပုၵ်ႈၸေႃႇတီႈမႂ်ႇ တီႈလဵၼ်ႇ 5 ၸၵ်းသၢၼ် ပေႃးမႃးတၢင်းတူၵ်းဝဵင်းၵဵင်းႁၢႆးၼေႃႈ ဢွၼ်တၢင်းတီႈတေထိုင်သီႇယႅၵ်ႈလဵၼ်ႇ 5 ႁဝ်းပူၼ်ႉသႅင်ႇၼမ်ႉမၼ်း PTC ၶဵဝ်ၶဵဝ် တေယူႇၽၢႆႇလဵဝ်ၵၼ်ၼၼ်ႉ တေမီးႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထၢမ် တီႈၼၼ်ႈပိူၼ်ႈႁွင်ႉဝႃႈ လဵၼ်ႇ 5 ၸၵ်းသၢၼ်ၼၼ်ႉၵေႃႈ တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပဵတ်း ၶၢႆၵူၺ် ၶၢႆပဵတ်း ၶၢႆၶႂၢႆး ၸႃႉၸိူဝ်းၼႆႉ ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ သီႇယႅၵ်ႈလဵၼ်ႇ 5 တေယူႇၽၢႆႇၶႂႃမိုဝ်း ပုၵ်ႈၸေႃႇလႆႈတီႈၼၼ်ႈၶႃႈၼေႃႈ။ တီႈၵဝ်ႇႁဝ်းၶႃႈ ဢမ်ႇလႆႈၽိတ်းပၢင်းမိုဝ်းဝႆႉပၼ်ယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢိူင်ႇဝဵင်းၶျႆး ႁိမ်းႁွမ်းဝဵင်းၶျႆး ႁိမ်းႁွမ်းဝၢၼ်ႈတႆးတႃႈလေႃႉ ၵႂႃႇတီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ၶွင်ဢိူင်ႇဝဵင်းၶျႆး ၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈ ၶွင်တႄႉတႄႉ မီးႁႂ်ႈပုၵ်ႈၸေႃႇၵူဝ်းၵႆႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၵၼ်ၵေႃႈ ယႃႇပေၼုင်ႈၶူဝ်းလဵင်းသီၶဵဝ် လႄႈ ပိူၵ်ႇမၢၵ်ႇၸွၵ်း၊ ၼုင်ႈၶူဝ်းလဵင်းသီသွမ်ႇထဝ်ႈသွမ်ႇၼုမ်ႇဝႃႈ မူၼ်ႈထဝ်ႈမူၼ်ႈၼုမ်ႇဝႃႈ သီလႅင်သီၶွင်ႇသီလိူင်ဝႃႈ ၸႃႉၸိူဝ်းၼႆႉ လႆႈလီၼႃႇၼေႃႈ။ ႁဵတ်းၵႅင်ၸလမ်ယူႇၼႂ်းၸႂ်သေလႄႈ ၸွင်ႇၵွႆႈၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉဝၼ်းမိူဝ်ႈၽုၵ်ႈ လႆႈလီၼေႃႈ။ ပၢႆဢမ်ႇပေႃး ၸိူဝ်းၸႃႉပဵၼ်ၵူၼ်းဝၼ်းယႃႇႁူႉ ပွၵ်ႈတေႃႇႁူးၵၢင်ၶိုၼ်း တီႈၵိူတ်ႇဝၼ်းပွၵ်ႈတေႃႇႁူး ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ပိူၼ်ႈႁွင်ႉဝႃႈ ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉၼႆလႄႈ သိုဝ်ႉဝၼ်းမိူဝ်ႈၽုၵ်ႈ ပဵၼ်ၼမ်ႉၵမ်ႉထွၵ်ႈတေႃႇၵၼ်ၶႃႈ။ ပဵၼ်တၢင်းၵျၢင်ႉၵမ်ၼပ်ႉယမ်လီ ၶိူဝ်းတႆးႁဝ်းၶႃႈ မီးမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူၼ်း 10 ၵူၼ်း ပၢၼ် 10 ပၢၼ် လုၵ်ႈလၢၼ်ဝႃႇသၼႃႇ ထိုၵ်ႇၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၵျၢင်ႉလီၵမ်လီ ၽွၼ်းလီမျၢတ်ႈထွၵ်ႈပၼ် ပိူၼ်ႈၵေႃႈယူႇလီမၢၵ်ႈမီး မီးပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၵၼ်ယဝ်ႉ။ မၢင်ၵေႃႉၵေႃႈ မီးႁိူၼ်းဢုတ်ႇႁိူၼ်းတႅၵ်ႈၵၼ်ယဝ်ႉ။ မၢင်ၵေႃႉၵေႃႈ ပေႃးလႆႈၶိုၼ်ႈယႂ်ႇမၢၵ်ႈမီးသေလႄႈ လုၵ်ႈလၢင်းလုၵ်ႈလၢၼ်ၵေႃႈ လႆႈၶိုၼ်ႈယႂ်ႇတိူဝ်းတွၼ်းၵၼ်ယဝ်ႉ။ ပေႃးၸိူင်ႉၼင်ႇၼၼ် ပဵၼ်ၽွၼ်းလီၼႆလႄႈ ယွၼ်းသူင်ႇၵၢပ်ႈဢၢပ်ႈ ၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉဢမျႃး ၽူႈထွမ်ႇငိၼ်း ၽူႈလူတူၺ်း ၵူႈမိူဝ်ႈၵူႈဝၼ်းၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလိၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ဢမ်ႇၼၼ် ႁွင်ႉဝႃႈ သႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေလဵင်ႉၸဝ်ႈတီႈ ပီႈၼွင်ႉဝဵင်းႁႅင် ပီႈၼွင်ႉတၢင်းၵဵင်းလၢဝ် ၼွင်ႉယိင်းသၢဝ် တီႈယူႇတၢင်းမႄႈဢၢႆ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပီႈၼွင်ႉတၢင်းဝဵင်းၵဵင်းမႆႇ ပီႈၼွင်ႉႁဝ်းၶႃႈ တၢင်းမႄႈႁွင်ႈသွၼ်ၼေႃႈ။ မိူဝ်ႈၽုၵ်ႈ ဢမ်ႇလီလဵင်ႉၶႃႈ လဵင်ႉလႆႈထႅင်ႈၵမ်း ၸမ်ၸမ်ၼႆႉၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 17 ၼေႃႈ လွင်ႈလဵင်ႉၸဝ်ႈတီႈၸဝ်ႈတၢင်းၶႃႈ။ ပီႈၼွင်ႉဝဵင်းႁႅင်ဢေႃႈ ၼႂ်းဝဵင်းႁႅင် ပုၵ်ႈၸေႃႇလႆႈတီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ပေႃးလုၵ်ႉတၢင်းၵွင်းလုမ်း မႃးၺႃးႁူင်းယႃဝဵင်းႁႅင် ပူၼ်ႉႁူင်းယႃဝဵင်းႁႅင်မႃး တေမႃးၺႃးသႅင်ႇၼမ်ႉမၼ်းၵဝ်ႇၼၼ်ႉၼေႃႈ ပတထ ၵဝ်ႇၼၼ်ႉ ၸပ်းၵၼ်တီႈၼၼ်ႈၼႃႇၶႃႈ။ ပီႈၼွင်ႉႁဝ်းၶႃႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး သႅင်ႇၼွင်ႉၼၢင်းပေႇ မႄႈပႃႈရၢင်ႇ ၸပ်းတၢင်းလူင်ၼႆႉ ပုၵ်ႈၸွတ်ႇတီႈၼၼ်ႈၼေႃႈ။ တီႈသႅင်ႇမႂ်ႇၼၼ်ႉ ၸႂ်ႈပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မုင်ႈပွၵ်ႈသႅၼ်ယွမ်ႇသၢမ်ပူးၵေႃႈ တီႈသႅၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈဢေႃႈ။ ပဵင်းလူင်လၵ်းတႅင်ႇ လၵ်းတႅင်ႇပဵင်းလူင်ၵေႃႈ ၵႂႃႇတီႈသႅင်ႇၵိၼ်ၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 16 ဢေႃႈ ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ၸဵင်မႂ်ႇၶိုၼ်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆး ပီႈၼွင်ႉႁဝ်းၶႃႈၼေႃႈ။ ပီပိုင်ႈပီဢိင် တေၵႂႃႇလႅၵ်ႈလၢႆႈၵေႃႈ သၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်းပုၼ်ႉၼႃႇ ပွႆးသွၼ်းၼမ်ပုၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပီသႃႇသၼႃႇၵေႃႈ တေလႅၵ်ႈလၢႆႈ ၼႂ်းပၢႆလိူၼ်ႁူၺ်ႇၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ သႃႇသၼႃႇၵေႃႈ တေၼမ်ၶိုၼ်ႈထႅင်ႈ 1 ပီ။ ၽွၼ်းလီၶိူဝ်းတႆးႁဝ်း ၼပ်ႉယမ်ယူႇ သၵ်ႉၵရဵတ်ႈပီတႆး ပီသႃႇသၼႃႇ ပီၵေႃးၸႃႇ ႁဝ်းၼပ်ႉယမ်ယူႇ 3 ပီ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းပႅတ်ႇ ၶွင်လိူၼ်ၸဵင်၊ လိူၼ်ၸဵင်ပဵၼ်လိူၼ်မႃႉၶမ်း ၶွင်ၵူၼ်းၵျႃႇတေႇလႄႈၸၼေႇ၊ ၸၼေႇလႄႈၵျႃႇတေႇ၊ ၽတ်းလႄႈသဝ်၊ သဝ်လႄႈၽတ်း၊ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႉၵၼ် တေၸႃႉႁဵတ်းႁႅင်း ႁူပ်ႉထူပ်းၺႃး ၵျႃႇတေႇလႄႈၸၼေႇ၊ ၽတ်းလႄႈသဝ်၊ သဝ်လႄႈၽတ်း၊ ပေႃးပဵၼ်လိူၼ်ၸဵင်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းမိူင်းပၢႆး မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇမႃးဝႆႉ ၵူမ်ႈတၼ်းၶိုတ်းပိူၼ်ႈလႆႈၶႃႈဢေႃႈ။ ၵူၺ်းၼႃႇ ပႆႇလီတေဢဝ်ၾႆးၸပ်းတဵၼ်းတႆႈၼေႃႈ။ မိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇပုၵ်ႈၸေႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ တီႈႁိူၼ်းသီသဝႆး ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ဢမ်ႇၼၼ်ၵေႃႈ ပုၵ်ႈၸေႃႇလႆႈတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈဢေႃႈ ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈၼၼ်ႉ ၵွပ်ႈပိူဝ်ႈဝႃႈပဵၼ်ဝၼ်းပႅတ်ႇၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ၶိင်ႇဢွၼ်တၢင်းသုတ်း ယၢမ်းဢွၼ်တၢင်းသုတ်း။ ၵူၺ်းၼႃႇဝႃႈ ယၢမ်းပူတ်းၵေႃႇတင်ႈပုၵ်းတင်ႈ ႁဵတ်းႁႅၵ်ႈမႃးၺႃးဝၼ်းလီယဝ်ႉ တေသိုပ်ႇႁဵတ်းၵႂႃႇ ဢမ်ႇပဵၼ်သင်။ ၸႃႉၸိူဝ်းၼႆႉ ယႃႇပေယူႇပႅတ်ႈလၢႆၵႂႃႇပဵၼ်ဝၼ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး မိူဝ်ႈၽုၵ်ႈ ဢမ်ႇလီတေၸႃႉသိုဝ်ႉသတ်းလဵင်ႉ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈၼႃး ၼၼ်ႉ ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ပဵၼ်ဝၼ်းဢွၼ်တၢင်းသုတ်း။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ။ မိူဝ်ႈၽုၵ်ႈ မၼ်းမူၺ်ႉလွင်ႈၼႃးလိၼ် ဢမ်ႇလီတေၸႃႉဝဵၵ်ႈၸွၼ်ႉယႃႉထူမ်ၼႃးလိၼ် ဢမ်ႇလီႁဵတ်းၼေႃႈ ငိူင်ႉဝႄႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ပႅၵ်ႉသမ်ႉဝႃႈ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈၵေႃႈယဝ်ႉ ပဵၼ်ဝၼ်းလိတႃႇတိတ်ႉထိၵေႃႈယဝ်ႉ ပဵၼ်ဝၼ်းၵုင်ႇယႂ်ႇၵေႃႈယဝ်ႉ ဢမ်ႇပေႉလုၵ်ႈဝၼ်းၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ။ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လူးၸွင်ႇလီ ဢမ်ႇလီတႆႈၶႃႈၼေႃႈ။ တေတႆႈလႆႈထႅင်ႈၵမ်းၵေႃႈ တၼင်းၼူၺ်ႇ ဝၼ်းတိတ်ႉတီႈ 17 ၼႃႇ တႆႈလႆႈ ဝၼ်းၼၼ်ႉ လဵင်ႉၸဝ်ႈတီႈၸဝ်ႈတၢင်းၵေႃႈ ၶႅမ်ႉလီၼႃႇ ပဵၼ်ဝၼ်းမႁႃႇသရေႃးၵ ပႃၶဝ်သႆး ၶဝ်ငၢႆႈဢွၵ်ႇယၢပ်ႇ ၶဝ်ၼမ်ဢွၵ်ႇဢေႇ ပဵၼ်ဝၼ်းၸူမ်ပႃး ပဵၼ်ဝၼ်းတေသၼ်ထိယၢမ်းပႃး ဢလူဝ်ႇလူဝ်ႇလူဝ်ႇ တၢင်းႁိူင်း ၽိူင်းသႂ်ၽႃႉတီႈသႅင်ႇ ၶိတ်းတူၵ်းသႂ်ႇၼင်ႇပၢတ်ႈသီႇထႅင်ႈ တၼင်းၼူၺ်ႇ ဝၼ်းတိတ်ႉတီႈ 17 ၼၼ်ႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေးထႃး ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ယူႇတၢင်းမႄႈၸူဝ်ႈ သၼ်သၢႆး မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ၶႃႈ ၵႂႃႇသိုဝ်ႉတၢင်ႇမဵဝ်းပႃးၶႃႈ ၸူမ်းၸွမ်းဢေႃႈ ပီႈၼွင်ႉႁဝ်းၶႃႈၼေႃႈ ပွင်ႇၸႂ်ဢေႃႈၼေႃႈ ပီႈၼွင်ႉႁဝ်းၶႃႈ။ တေၵႂႃႇပုၵ်ႈၸေႃႇတီႈၵျွင်းဝတ်ႉၽြႃးသိင်ၶႃႈ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်။ တႃႇဝုၼ်ႇပုၼ်ႈၽွၼ်း ၼႂ်းလိူၼ်ၸဵင်မႂ်ႇ တေၶၢႆႉတီႈယူႇတီႈၵိၼ်တီႈသဝ်း ဝၼ်းမိူဝ်ႈၼႆႉ ဢမ်ႇလီၶၢႆႉ။ တီႈတေၶၢႆႉလႆႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 17 ၼႆႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ။ တၢင်းမိူင်းတႆးၶႃႈ လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉတွင်ႇၵျီး ပီႈၼွင်ႉတၢင်းလၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ၵပ်းသိုပ်ႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိၵူႇၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းလႃႈသဵဝ်ႈ တၢင်ႉယၢၼ်း ၵပ်းသိုပ်ႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရၢႆႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈၼေႃႈ။ တႃႇယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် သြႃႇသမႃး ပူႇၵႄႇပူႇၵၢင်ႉ ဢုၵ်ႉၵထ ပၢင်းဢွၼ်ႇလပ်းၽွႆး ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်း မႅဝ်းၵိုၵ်းၼိူဝ်ႉၵိုၵ်းတူဝ် ၽယွင်းဝႃႇၸႃႇ သထေး ႁိူၼ်းယေး ငိုၼ်းၶမ်းၼမ်တႃး သီႇသူပ်းပႃး ယွၼ်းတၢင်းၸွႆႈထႅမ် ဝၼ်းတၼင်းလႃႇ ဝၼ်းၸၼ် တီႈ 18 လိူၼ်ၸဵင်မႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇ ၵႃႉတေလီတေၵျႃႉ ၶိင်ႇၼႃႇလီႇၵွင်းမွင်း ယၢမ်းၶိတ်ႉတူၵ်းသႂ်ႇၼင်ႇပၢတ်ႈ 24 ၸိုဝ်ႈဝႃႈ တေဝီႇယၢမ်း ယၢမ်းတီႈပဵၼ်မင်ႇၵလႃႇ တႃႇယွၼ်းတၢင်းၸွႆႈထႅမ် တေႃႇၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ၸႃႉၸိူဝ်းၼႆႉၼေႃႈ။ ဝၼ်းၼၼ်ႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၵၢင်ၼႂ်ၵေႃႈ တေဢဝ် 7 မူင်းၶႂၢႆး တေႃႇထိုင် 9 မူင်း၊ ပေႃးဝၢႆးဝၼ်းၵေႃႈ 3 မူင်းဝၢႆးဝၼ်း တေႃႇပေႃးထိုင် 4 မူင်းၶႂၢႆး။ ၵၢၼ်ယွၼ်းတၢင်းၸွႆႈထႅမ် ဝၼ်းၼၼ်ႉ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ၵုင်ႇၵုၼ်းမုၼ်ငဝ်း ရတၼႃႇၸဝ်ႈၵႅဝ်ႈတင်းသၢမ်ပႃး ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး ၵုင်ႇမုၼ်ၵႃႇထႃႇ တေႇၸႃႇ ဢႃႇယုင်ႇ ဢၸရိယ သြႃႇသမႃး တီႈယူႇၼႂ်းလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်းလႄႈ ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶွင်ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၶွင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ လႆႈမျႃႉလႆႈထွၵ်ႈ မျွၵ်ႈပၼ်ႁႂ်ႈၵူႈၸဝ်ႈၵူႈပႃး တေလႆႈၵျိူဝ်းၸႃးၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်းသေလႄႈ တႄႇၼႆႉၵႂႃႇၼႃႈ ယူႇလီမၢၵ်ႈမီး မီးငိုၼ်းၶမ်း ပီႈၸေးၼမ် လိူင်ႇတိူင်ႇၵၢဝ်ႇ လွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၸိူဝ်းလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈဢလူဝ်ႇသေလႄႈ လႆႈၸၢမ်းၸေးၸိမ်ႇ တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈတၢင်းမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ႁႂ်ႈလႆႈလိူဝ်ၵိၼ်လိူဝ်ၸႂ်ႉ လိူဝ်ၵိၼ်လိူဝ်ၼုင်ႈလိူဝ်ဝႆ ၵႂႃႇပႆတၢင်းလႂ် လွတ်ႈၽေးလွတ်ႈလၢၼ် ၽေးၵၢင်ယၢၼ်ၵၢင် သၢင်ႈလင်ၼႂ်းပၢၼ်ၵူၼ်းၼၼ်ႉၵေႃႈ ယႃႇပေလႆႈတုၵ်ႉၶယၢပ်ႇၵိၼ်း တင်းယိင်းလႄႈၸၢႆး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မုင်ႈႁၼ်မိူဝ်ႈဢၼ်လူမ်းပဝ်ႇ ဝႂ်မႆႉၵဝ်ႇႁူင်းလူင် ၸႂ်ၸၢႆးတူၵ်းၸိူင်ႉၼင်ႇၼၼ် ဢေႃႈႁၵ်ႉဢိူၺ်း ၸွင်ႇသူၶိုၼ်းၸွမ်းႁူႉထိုင်ႁိုဝ်။ မိူဝ်ႈဢၼ်ၵဝ်ၸၼ်မႂ်းၼွင်ႉ ၼႃႈႁွင်ႈပၢႆၸၢၼ်း သမ်ႉပေႃးႁွင်ႉၼွင်ႉၵႂႃႇလႄႈ ဢေႃႈ ၵွပ်ႈၼႆ ဢမ်ႇႁၼ်မီးယဝ်ႉတွၼ်ႈတႃႇပီႈ။ ဢမ်ႇႁၢင်ႈလီသေပီ ဢမ်ႇမိူၼ်ၸႂ်သေမိူဝ်ႈ။ ဢမ်ႇမူၼ်ႈၸႂ်သေပိူင် ပိူဝ်ႈဝႃႈၸူးႁဝ်း တေယဵၼ်းပဵၼ်မေးလဝ်ႈႁၵ်ႉပိူၼ်ႈ ယၢမ်းလဵဝ် တူၺ်းၵူၺ်းလႆႈတၢင်းဢၢႆ တေဝႃႈမွင်းၵေႃႈလႆႈတၢင်းတၢႆ လွင်ႈႁၵ်ႉႁဝ်းႁႃး တႃႇတေၶိုၼ်းမႃး ၸၢတ်ႈၼႃႈဝၢႆးလိုၼ်း။